ႁဵတ်းလီဢမ်ႇလႆႈလီ။ မိူဝ်ႈၵွၼ်ႇၵွၼ်ႇ မီးမႃၼႆးတူဝ်ၼိုင်ႈ တွင်ႉမႆႈၼႃႇသေ ႁႃၵိၼ်ပႃၼင်ႇလႅပ်ႈဝၢၼ်လႅပ်ႈမၼ်းယူႇၼၼ်ႉ ၵိုင်းၵၢင်းဢဝ်ၵၢင်ႈပႃၶမ်ၶေႃးမၼ်းပႅတ်ႈ။ ပိူၼ်ႈဝႃႈယူႇၼႃႇၼေႃႈ ၵိုင်းၵၢင်းၵိၼ်ၼႆၵေႃႈ ၵိုင်းၵၢင်းၵႅၼ်ႇၼႆ။ မႃၼႆးၼၼ်ႉ ၶတ်းၸႂ်တႃႇတေဢဝ်ၵၢင်ႈပႃၼၼ်ႉဢွၵ်ႇမႃးလၢႆပွၵ်ႈလၢႆၵမ်းၵေႃႈ ဢမ်ႇဢဝ်ဢွၵ်ႇလႆႈလႄႈ ၶေႃးမၼ်းၵေႃႈၸဵပ်းသႅပ်ႇမႃး။ ၽွင်းၼင်ႇၼၼ် မႃၼႆးလႆႈႁၼ်ၼူၵ်ႉယၢင်းတူဝ်ၼိုင်ႈ ၽႅတ်ႈမႃးႁိမ်းမၼ်းယူႇၼၼ်ႉလႄႈ မၼ်းၸင်ႇယွၼ်းႁႂ်ႈၼူၵ်ႉယၢင်းၸွႆႈဢဝ်ၵၢင်ႈပႃဢွၵ်ႇပၼ်တီႈၶေႃးမၼ်း။ ပေႃးယဝ်ႉ မၼ်းတေပၼ်ၶူဝ်းတွၼ်ႈတီႈၼူၵ်ႉယၢင်းၼၼ်ႉ ႁႂ်ႈပဵၼ်ၵၢၼ်တွပ်ႇတႅၼ်းၼမ်ႉၸႂ်ဝႃႈၼႆ။ ၼူၵ်ႉယၢင်းၵေႃႈ ၽွမ်ႉၸွမ်းၼင်ႇဢၼ်မႃၼႆးလၢတ်ႈၼၼ်ႉသေ ဢဝ်သူပ်းလႅမ်လႅမ်ဢွၼ်ႇမၼ်း ယွၼ်ႇၶဝ်ႈၵႂႃႇၼႂ်းၵူင်ၶေႃးမႃၼႆးၼၼ်ႉယူႇယဝ်ႉ။ ပေႃးၼူၵ်ႉယၢင်းၵၢပ်ႈဢဝ်ၵၢင်ႈပႃၼၼ်ႉ ဢွၵ်ႇမႃးတီႈသူပ်းမႃၼႆးယဝ်ႉၵေႃႈ ၼူၵ်ႉယၢင်းၸင်ႇထၢမ်ႁႃၶူဝ်းတွၼ်ႈဢၼ်မႃၼႆးလၢတ်ႈဝႆႉမိူဝ်ႈၵႆႈၼၼ်ႉယူႇ။ မႃၼႆးၼၼ်ႉၶိုၼ်းတွပ်ႇဝႃႈ ဢီႇၼူၵ်ႉငိူဝ်ႈ မႂ်းဢဝ်ၵွၵ်းႁူဝ်မႂ်းၵူမ်ႈလူင်းၵႂႃႇၼႂ်းသူပ်းၵဝ်သေ ၵဝ်ဢမ်ႇၵိၼ်မႂ်းပႅတ်ႈၵေႃႈ ၵၢမ်ႇလီယူႇယဝ်ႉဝႃႈၼႆ။ ပၢႆမေးလွင်ႈငိုတ်ႈၼူၵ်ႉယၢင်းထႅင်ႈဝႃႈ ဢွၵ်ႇၵႂႃႇၵႆၵႆ ပေႃးဢမ်ႇၼၼ် ၵဝ်တေၵိၼ်မႂ်းပႅတ်ႈဢမ်ႇႁၢင်ႉၼႆယူႇ။ ဢပုမ်ႇႁူဝ်ၼႆႉ သွၼ်ႁႂ်ႈႁူႉဝႃႈ ၵၢၼ်တီႈႁဝ်းႁဵတ်းလီၼၼ်ႉ ပေႃးဢမ်ႇမႅၼ်ႈတီႈမႅၼ်ႈတၢင်းမၼ်းၼႆ ဢမ်ႇမီးၽွၼ်းလီသင်ၼႆယဝ်ႉ။